မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၶၢဝ်ႇလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ထႆးပိုၼ်ၽၢဝ်ႇ ပိုတ်ႇလၢၼ်ႇၵႃႉၶၢႆ လႅၼ်လိၼ်ထႆးမၢၼ်ႈ လၢႆလၢႆဢၼ်။ ႁူဝ်ၶေႃႈၶၢဝ်ႇထီႉသွင် မိၼ်းဢွင်ႇလၢႆႇ လၢတ်ႈဝႃႈ ၶၢဝ်းတၢင်း 5 ပီ တေဢၢၼ်းႁဵတ်းႁႂ်ႈလႆႈလွင်ႈငမ်းယဵၼ်။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းမိူင်းဝဵင်းႁူဝ်ပူင်း ဢၼ်ၺႃးလိုပ်ႈဢွၵ်ႇၶၢႆႉႁိူၼ်းၼၼ်ႉ ယၢပ်ႇၽိုတ်ႇဢွင်ႈတီႈ။ ၵွၼ်ႇတၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ထႆးပိုၼ်ၽၢဝ်ႇ ပိုတ်ႇလၢၼ်ႇၵႃႉၶၢႆ လႅၼ်လိၼ်ထႆးမၢၼ်ႈ လၢႆလၢႆဢၼ် ၼႆၸွမ်းၵၼ်ၶႃႈ။ ႁၢင်လိူၼ်မေႇၼႆႉ လူင်ပွင်ၸိုင်ႈထႆး ပိုၼ်ၽၢဝ်ႇ ပိုတ်ႇလၢၼ်ႇၵႃႉၶၢႆ လႅၼ်လိၼ်ထႆးမၢၼ်ႈ လၢႆလၢႆဢၼ် မိူၼ်ၼင်ႇ လၢၼ်ႇၵႃႉၶၢႆမၢႆ 2 တီႈမျႃႉဝတီႇ မႄႈသွတ်ႇ လႄႈ လၢၼ်ႇၵႃႉၶၢႆၽၵ်းတူလႅၼ်လိၼ် ႁူၺ်ႈၽိုင်ႈ မႄႈႁွင်ႈသွၼ် ၼႃးမူၼ်း ၸိူဝ်းၼႆႉ။ လၢၼ်ႇၵႃႉၶၢႆမျႃႉဝတီႇ မႄႈသွတ်ႇၼႆႉ လႆႈပိုတ်ႇၽုၺ်ႇ မိူဝ်ႈဝၼ်းထီႉ 28 5 လိူၼ် 2026 မိူဝ်ႈဝႃးၼႆႉ။ ယွတ်ႈၽူၼ်း ဝိထယႃးၵုၼ်း ၽၢႆႇၵဵပ်းၶွၼ်ႇ လၢၼ်ႇမႄႈသွတ်ႇဝႃႈ ပိုတ်ႇလၢၼ်ႇၵမ်းၼႆႉ ဝူၼ်ႉဝႃႈ တေယုၵ်ႉမုၼ်းၸွႆႈၵၢၼ်ၵႃႉၶၢႆလႅၼ်လိၼ် လီငၢမ်းယူႇ။ ၽၢႆႇတၢင်းၵၢၼ်ၵႃႉၶၢႆ လႄႈ ၵဵပ်းၶွၼ်ႇၽၢႆႇမၢၼ်ႈ ၵပ်းသိုပ်ႇမႃးတႃႇပိုတ်ႇလၢၼ်ႇၶိုၼ်းၼႆလႄႈ ၸင်ႇလႆႈၸႂ်ၵၼ်သေ ပိုတ်ႇၶိုၼ်းဢေႃႈ။ ပိုတ်ႇယဝ်ႉၼႆသေတႃႉၵေႃႈ ပႆႇၶိုၼ်းမိူၼ်ၵဝ်ႇ 100 တဵမ်ၼင်ႇၵဝ်ႇ၊ လွႆးလွႆး တေၶိုၼ်းတဵမ်ထူၼ်ႈမႃးယူႇၵႂႃႇ ဝႃႈၼႆ။ လၢၼ်ႇလႅၼ်လိၼ်မႄႈသွတ်ႇ မျႃႉဝတီႇ မၢႆ 2 ၼႆႉ တေပိၵ်ႉမႃး မိူဝ်ႈလိူၼ်ထူၼ်ႈ 8 ပီၵၢႆ။ ယွၼ်ႉလွင်ႈပိၵ်ႉလၢၼ်ႇၼႆႉသေ ႁဵတ်းႁႂ်ႈၵၢၼ်ၵႃႉၶၢႆ လူတ်းယွမ်းလူင်း 50%။ ယၢမ်းလဵဝ်ၵေႃႈ ၼႃႈလၢၼ်ႇၼႆႉ ပဵၼ်လူတ်ႉၵႃးတၢင်ႇၵုၼ်ႇ ၵိုတ်းၸွတ်ႇဝႆႉ တႃႇၶၢမ်ႈၶူဝ် သူင်ႇဢွၵ်ႇယူႇဝႆႉတင်းၼမ်။ ၽူႈၵွၼ်းၽၢႆႇၵဵပ်းၶွၼ်ႇ လၢတ်ႈတီႈသိုဝ်ႇၶၢဝ်ႇထႆး ၼင်ႇၼႆၼႆၶႃႈ။ မိူၼ်ၼႆၼင်ႇၵဝ်ႇ မိူဝ်ႈဝၼ်းထီႉ 26 5 လိူၼ် 2026 ၼၼ်ႉၵေႃႈ ၸဝ်ႈၼႃႈတီႈ သွင်ၽင်ႇမိူင်း လႆႈၸႂ်ၵၼ် ပိုတ်ႇၽၵ်းတူလႅၼ်လိၼ် ၵၢၼ်ၵႃႉၶၢႆ ပိုၼ်ႉတီႈ တီႈဝၢၼ်ႈႁူၺ်ႈၽိုင်ႈ ဢိူင်ႇႁူၺ်ႈၽႃ မႄႈႁွင်ႈသွၼ်၊ တၢင်းၽင်ႇမိူင်းထႆးသမ်ႉ ပဵၼ်ဝၢၼ်ႈၼႃးမူၼ်း ဝဵင်းႁူဝ်မိူင်း ၼႆယဝ်ႉ။ ဝိပုၼ်း ဝႅၼ်းပၼ်းတိတ်ႉ ၽၢႆႇၵႂၢမ်းမၼ်ႈၶူင် လၢတ်ႈပဵၼ်တၢင်းၵၢၼ်ဝႃႈ ၼိုင်ႈဝူင်ႈ တေပိုတ်ႇပၼ် လူတ်ႉၵႃးႁပ်ႉသူင်ႇၶူဝ်းၵုၼ်ႇ ၶဝ်ႈဢွၵ်ႇ တႃႇၶၢဝ်းတၢင်း 6 ဝၼ်း၊ တွၼ်ႈၵၢင်ၼႂ် ပၼ်ၵႃးတၢင်ႇၵုၼ်ႇၶဝ်ႈဢွၵ်ႇ၊ ယၢမ်းၵၢင်ဝၼ်းသမ်ႉ တေပၼ်လူတ်ႉၵႃးမိုဝ်းသွင် ၸပၢၼ်ႇဢွၵ်ႇ၊ ၼိုင်ႈဝၼ်း ဢမ်ႇပၼ်ပူၼ်ႉ 40 လမ်း၊ ဝၼ်းတိတ်ႉတႄႉ ပၼ်ၵူၼ်းမိူင်းၵႂႃႇမႃး ၶဝ်ႈဢွၵ်ႇမိူၼ်ၵဝ်ႇ ၵူၺ်းၵႃႈ ဢမ်ႇပၼ်ၶူဝ်းၵုၼ်ႇၶဝ်ႈဢွၵ်ႇ ၼႆယဝ်ႉ။ ပိူင်ဢၼ်ပိုတ်ႇလၢၼ်ႇႁူၺ်ႈၽိုင်ႈၵမ်းၼႆႉ ၽၢႆႇထႆး တေတင်ႈလၢၼ်ႇၵူတ်ႇထတ်း တီႈဝၢၼ်ႈႁွင်ႉႁႅင်ႈထႅင်ႈၵမ်းၼိုင်ႈ တႃႇၵူတ်ႇထတ်းၵုၼ်ႇလီငၢမ်း ၼင်ႇႁိုဝ်တေဢမ်ႇမီးလွင်ႈလၵ်ႉသူင်ႇယႃႈမဝ်းၵမ် ၶူဝ်းပၢႆႈၶွၼ်ႇ လႄႈ ၶူဝ်းၽိတ်းမၢႆမီႈ ၸိူဝ်းၼႆႉ။ လိူဝ်ၼၼ်ႉ တေၶတ်းၸႂ်ၵူတ်ႇထတ်း သဵၼ်ႈတၢင်းငဝ်ႈႁၢၵ်ႈ လွင်ႈသူင်ႇၶူဝ်းၵုၼ်ႇ ၶူဝ်ယွႆႈ တင်းၵူၼ်းသူင်ႇ လႄႈ ၵူၼ်းႁပ်ႉ ၸိူဝ်းၼႆႉပႃး တႃႇႁႂ်ႈမီးလွင်ႈလွတ်ႈၽေးၶၢဝ်းယၢဝ်း ဝႃႈၼႆ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မိၼ်းဢွင်ႇလၢႆႇ လၢတ်ႈဝႃႈ ၶၢဝ်းတၢင်း 5 ပီ တေဢၢၼ်းႁဵတ်းႁႂ်ႈလႆႈလွင်ႈငမ်းယဵၼ် ၼႆၸွမ်းၵၼ်ၶႃႈ။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈၼႂ်းပၢင်ၵုမ်လူင်ပွင်ၸိုင်ႈ ဢၼ်ၸတ်းႁဵတ်းတီႈၼေႇပျီႇတေႃႇ မိူဝ်ႈၼႂ်းဝၼ်းထီႉ 27 လိူၼ်မေႇၼႆႉဝႃႈ ၼႂ်းၶၢဝ်းတၢင်း 5 ပီၼႆႉ တေဢၢၼ်းၶတ်းၸႂ်ႁဵတ်းႁႂ်ႈလႆႈလွင်ႈငမ်းယဵၼ်။ ယၢမ်းလဵဝ်ၵေႃႈ လႆႈမွၵ်ႇႁွင်ႉတႃႇဢုပ်ႇဢူဝ်းလွင်ႈငမ်းယဵၼ်ဝႆႉ ၼႂ်းၶၢဝ်းတၢင်းၽႅၼ်ၵၢၼ် 100 ဝၼ်း မီးလွင်ႈဢုပ်ႇၵၼ် တင်းၽူႈမီးပုၼ်ႈၽွၼ်း ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၵမ်ႈၽွင်ႈဝႆႉယူႇ ဝႃႈၼႆ။ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈဝႃႈ ၶႂ်ႈၵေႃႇတင်ႈမိူင်းႁူမ်ႈတုမ် ဢၼ်ၶၢမ်ႇပိုၼ်ႉၼိူဝ် တီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇ ၼႆသေတႃႉ ပဵၼ်ပိူင်ၾႅတ်ႇတရႄႇ ဢၼ်ပၼ်ၸွမ်းပိုၼ်ႉတီႈၼႃႈလိၼ်ၵူၺ်း ဢမ်ႇၸႂ်ႈဢၼ်ပၼ်တီႈၶိူဝ်းၵူၼ်း။ ယွၼ်ႉၼၼ်လႄႈ တေပဵၼ်ၽၢင်ႁၢင်ႈၾႅတ်ႇတရႄႇ ဢၼ်ယူႇတီႈၼေႇပျီႇတေႃႇ ပဵၼ်ၵေႃႉၵုမ်းၵမ်ဝႆႉ။ ၵူၺ်းၵႃႈ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းၸုမ်းလုၵ်ႉၽိုၼ်ႉ ဢၼ်သၢၼ်ၶတ်းသိုၵ်းမၢၼ်ႈၶဝ်တႄႉ ဢွၼ်ၵၼ်မုင်ႈမွင်း ၶႂ်ႈလႆႈသုၼ်ႇလႆႈၽဵင်ႇပဵင်း ပိူင်ၽွင်းငမ်းႁင်းၶေႃ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇ လႄႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ဢိင်ၼိူဝ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ႁပ်ႉပၢၵ်ႇလႆႈ ၸိူဝ်းၼႆႉ။ ယွၼ်ႉၼၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၸုမ်းသိုၵ်းမၢၼ်ႈ ယူႇတီႈၼေႇပျီႇတေႃႇ ၽေႃႇၼမ်ႉၼႄတူဝ်လႄႈ ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းၸုမ်းလုၵ်ႉၽိုၼ်ႉၶဝ် ၽေႃႇၼမ်ႉၼႄတူဝ်ယူႇၼႆႉ မီးလွင်ႈပႅၵ်ႇပိူင်ႈၵၼ်ဝႆႉ။ ၽူႈတူင်ႉၼိုင်ၵၢၼ်မိူင်းၶဝ် ထတ်းသၢင်ဝႆႉၼင်ႇၼႆ ၼႆၶႃႈဢေႃႈ။ မၼ်းၵေႃႈပႅၵ်ႇပိူင်ႈယူႇၵူၺ်းၶႃႈ။ ဢၼ်သိုၵ်းမၢၼ်ႈၶဝ်ဝႃႈပဵၼ်ၾႅတ်ႇတရႄႇၼၼ်ႉသမ်ႉ ၶႂ်ႈယူႇတႂ်ႈၶဝ်ၵုမ်းၵမ်ၵူၺ်းၶႃႈလူးၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းဝဵင်းႁူဝ်ပူင်း ဢၼ်ၺႃးလိုပ်ႈၶၢႆႉႁိူၼ်းဢွၵ်ႇၼၼ်ႉ ယၢပ်ႇၽိုတ်ႇဢွင်ႈတီႈ ၼႆၸွမ်းၵၼ်ၶႃႈ။ ၵူၼ်းမိူင်းဝၢၼ်ႈယွင်ႇပိၼ်ႇ ၸိူဝ်းယူႇသဝ်းဝႆႉၽၢႆႇၸၢၼ်း ႁိမ်းၵျွင်းၼွင်တဝ်း ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉ ထုၵ်ႇလုမ်းၽွင်းငမ်းပဢူဝ်း ဢၼ်ယူႇတႂ်ႈသိုၵ်းမၢၼ်ႈၸႂ်ႉၶၢႆႉ ဝၼ်းထီႉ 27 5 လိူၼ် 2026 ႁႂ်ႈယဝ်ႉတူဝ်ႈ။ လင်ႁိူၼ်းဢၼ်မီးၽၢႆႇၸၢၼ်းၵျွင်းၼွင်တဝ်း ဢၼ်တေလႆႈၶၢႆႉၼၼ်ႉ မီး 70 ထိုင် 80 လင်။ လွင်ႈၼႆႉ ယူႇတီႈႁွင်ႈၵၢၼ်ၽၢႆႇၽွင်းငမ်းသိုၵ်းမၢၼ်ႈ လႄႈ မုၼ်ၸဝ်ႈဝၢၼ်ႈၼွင်တဝ်း ၸတ်းၵၢၼ်ပၼ်ဢွင်ႈတီႈလွၵ်းလိၼ်မႂ်ႇယူႇ ဝႃႈၼႆသေတႃႉ ပဵၼ်လွၵ်းလိၼ်ပဝ်ႇၵူၺ်းလႄႈ တွၼ်ႈတႃႇၵူၼ်းမိူင်း ဢမ်ႇမီးတီႈယူႇ ယၢပ်ႇၽိုတ်ႇဢွင်ႈတီႈယူႇသဝ်းတင်းၼမ် ဝႃႈၼႆ။ ၵူၼ်းၸၢႆး ဢႃႇယု 30 ပၢႆ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ယူႇတီႈမုၼ်ၸဝ်ႈၵျွင်းၼွင်တဝ်းသေ ၶၢႆႉဝႆႉပၼ်ဢွင်ႈတီႈတၢင်းၽၢႆႇႁွင်ႇ ဝၢၼ်ႈၼွင်တဝ်းဝႆႉ ပၼ်ၶိုၼ်းလိၼ်ယူႇၼႆသေတႃႉ ပဵၼ်လွၵ်းလိၼ်ပဝ်ႇလဵၵ်ႉလဵၵ်ႉၵူၺ်း ႁိူၼ်းယေးတီႈယူႇဢမ်ႇမီးလႄႈ ဢမ်ႇၸၢင်ႈႁဵတ်းႁိုဝ် ယူႇယၢပ်ႇၽိုတ်ႇဝႆႉဢေႃႈ ဝႃႈၼႆ။ တႃႇတေၶၢႆႉၵႂႃႇယူႇတီႈလိၼ်မႂ်ႇၼၼ်ႉၵေႃႈ ယူႇတီႈၵူၼ်းဝၢၼ်ႈယွင်ႇပိၼ်ႇ လူဝ်ႇတၢင်းၸွႆႈထႅမ် တႃႇသၢင်ႈတီႈယူႇတၼ်းသဝ်းလႄႈ ၼမ်ႉၾႆးတႃႇၸႂ်ႉ။ ၵူၼ်းၸၢႆးပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ယၢပ်ႇၽိုတ်ႇဝႆႉလၢႆလၢႆလွင်ႈဢေႃႈ။ တႃႇတေသၢင်ႈႁိူၼ်းၼိုင်ႈလင်ၼႆႉၵေႃႈ တၢင်းၶၼ်ၵုၼ်ႇဝၼ်းမိူဝ်ႈၼႆႉႁေ ဢမ်ႇပဵၼ်လႆႈၶႃႈ။ ပေႃးတေၵႂႃႇယူႇတၢင်းပွတ်းပုၼ်ႉ တေလႆႈသၢင်ႈၶိုၼ်းမႂ်ႇမႂ်ႇၵူႈဢၼ်ဢေႃႈ။ ၸဵမ်ဢဝ်ႁိူၼ်း ၼမ်ႉၾႆး ၸိူဝ်းၼႆႉ ဢမ်ႇငၢႆႈ။ လိူဝ်ၼၼ်ႉၵေႃႈ ၵူၼ်းဝၢၼ်ႈယွင်ႇပိၼ်ႇ ၸႄႈဝဵင်းႁူဝ်ပူင်း 12 ၵေႃႉ ၸိူဝ်းသၢၼ်ၶတ်းယိုတ်းတီႈလိၼ်သေ ထုၵ်ႇပလိၵ်ႈသိုၵ်းမၢၼ်ႈ တီႉၺွပ်း မိူဝ်ႈၼႂ်းဝၼ်းထီႉ 30၊ 3 လိူၼ် 2026 ၼၼ်ႉ ထုၵ်ႇတူဝ်ႈဢွၵ်ႇမႃးၶိုၼ်း ႁူၵ်းၵေႃႉၵူၺ်း ႁိုင်ၶၢဝ်းတၢင်းလိူၼ်ပၢႆသေတႃႉ ထႅင်ႈႁူၵ်းၵေႃႉ ပႆႇလႆႈတၢင်းၵပ်းသိုပ်ႇၵၼ်တင်း ၵူၼ်းတီႈႁိူၼ်းသင် ဝႃႈၼႆ။ ၵူၼ်းဝၢၼ်ႈႁူၵ်းၵေႃႉ ထုၵ်ႇပလိၵ်ႈသိုၵ်းမၢၼ်ႈ တီႉၺွပ်းၵႂႃႇၼၼ်ႉ ပႃးၵၢင်ႉၵႄႇၼႂ်းဝၢၼ်ႈယွင်ႇပိၼ်ႇ ထိုင်ဝၼ်းမိူဝ်ႈၼႆႉ ဢမ်ႇလႆႈတၢင်းၵပ်းသိုပ်ႇတင်းၵူၼ်းတီႈႁိူၼ်း။ တင်းၼမ်တီႈလိၼ် ဢၼ်ၺႃးသိုၵ်းမၢၼ်ႈယိုတ်းဢဝ်ၶိုၼ်းၼႆႉ တင်းသဵင်ႈမီးယူႇ 625 ဢေႇၵႃႉ၊ လင်ႁိူၼ်းမွၵ်ႈ 200 ပၢႆ ၺႃးယႃႉလူႉၵွႆ၊ ႁူဝ်ၼပ်ႉၵူၼ်းမွၵ်ႈ 400 ၵေႃႉပၢႆ ၺႃးလိုပ်ႈၶၢႆႉဢွၵ်ႇဝၢၼ်ႈဝႆႉ။ တီႈလိၼ်ၸိူဝ်းၼႆႉ ပဵၼ်တီႈလိၼ်ၵူၼ်းဝၢၼ်ႈ ၼမ်ႉမေႃႇႁူၼ်း၊ ၽြႃးၽိူၵ်ႇ၊ မဵဝ်ႉဢူး၊ ၵလႃးၵူင်း၊ ၼွင်ၶူင်း၊ ပႃပိၼ်း၊ ၵုင်းသလွႆး၊ ၼွင်ယႃႈသႆး ၸိူဝ်းၼႆႉ ၼႆၶႃႈဢေႃႈ။ ၼႆႉတေလႆႈဝႃႈပဵၼ် ၼမ်ႉမိုဝ်းသိုၵ်းမၢၼ်ႈလႄႈ သိုၵ်းပဢူဝ်းၶဝ် ႁူမ်ႈၵၼ်ၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။